ဢမ်ႇဢွႆႇငိုၼ်းၶမ်းႁဝ်းသေ ယွမ်းပဵၼ်ၵူၼ်းထမ်ႇမတႃႇသေ ၵႂႃႇယူႇၸွမ်းသူ။ ၵူၺ်းၵႃႈ ဝူၼ်ႉဢမ်ႇထိုင်ဝႃႈ သူတေပဵၼ်ၵူၼ်းပႅတ်ႉလၢႆၸိူင်ႉၼႆ။ ၼၢင်းၵေႃႈ ၸင်ႇလၢတ်ႈတီႈၸၢႆးၸိူင်းမၼ်းဝႃႈ ၼႆႉသူ ႁဝ်းၽိတ်းၵႂႃႇယဝ်ႉၼႃႇ၊ ၶႂၢင်းပၼ်ႁဝ်းဢိတ်းၼိုင်ႈ၊ ႁဝ်းမႃးလီၵၼ်ၶိုၼ်းၸွင်ႇလႆႈ။ ႁႃး ၵဝ်ၵႃႈဝႃႈ ပေႃးမႂ်းယွၼ်းလီၵဝ်ၶိုၼ်းၵေႃႈ မႂ်းပေႉၵိၼ်ၵဝ် ပေႃးမွၵ်ႈၵႃႈၼႆႉၼႆ။ သူယႃႇပေမႃးလၢတ်ႈယူႇႁိမ်းၼႆႉယဝ်ႉ။ ၶၢဝ်းယၢမ်းမၼ်းပူၼ်ႉၵႂႃႇယဝ်ႉ၊ သူလၢတ်ႈၵွင်ႈတူၵ်းလိုၼ်းယဝ်ႉဝႃႈ။ လၢၵ်ႈၶေႃးၶဝ်ဢွၵ်ႇၵႂႃႇႁႂ်ႈလူး၊ ၶၢၼ်ႉႁၼ်ၼႃႈၶဝ်ၼႃႇယဝ်ႉ။ ႁဵတ်းၼၼ်သေ မူႇၸုမ်းၶဝ်ၸိူဝ်းၼႆႉၵေႃႈ ၺႃးလၢၵ်ႈၶေႃးဢွၵ်ႇၵႂႃႇယဝ်ႉ။ မၼ်းၼၢင်းၵေႃႈ တိုဝ်ႉၸႂ်ၵေႃႈ တိုဝ်ႉၸႂ် ႁဵတ်းၼၼ်ၼႃႇ။ ႁဵတ်းၼၼ်သေ ပေႃႈလုင်းၼႆႉၵေႃႈ ၶိုၼ်ႈမႃးမွၵ်ႇလၢတ်ႈၶေႃႈၵႂၢမ်း မႂ်ႇသုင်ၵူႈၵေႃႉ။ ဝၼ်းမိူဝ်ႈၼႆႉ ပဵၼ်ဝၼ်းပၢင်ပွႆး ႁပ်ႉတွၼ်ႈလုၵ်ႈၸၢႆးႁဝ်း ပွၵ်ႈမႃးၶိုၼ်းတီႈႁိူၼ်း။ ၼႂ်းဝၼ်းတၢင်းၼႃႈၼၼ်ႉ ၶဝ်ၼႆႉယဝ်ႉ တေပဵၼ်ၽူႈပွင်ၵၢၼ်လူင်ၵႂႃႇၼၼ်ႉ။ ဢူဝ်း ယိၼ်းလီၸူမ်းၸွမ်း ၶုၼ်ၸၢႆးဢွၼ်ႇတႄႉယဝ်ႉၶႃႈ။ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ ၸိူဝ်းမႂ်ႇဢၼ်တေမႃးၼႆႉသေၵမ်းၶႃႈ။ မႂ်ႇသုင်ၶႃႈ။